မႂ်ႇသုင်ၶႃႈ မႂ်ႇသုင် ယိၼ်းလီႁပ်ႉတွၼ်ႈ တႆးၵေႃႉၶဝ် ၵူႈၵေႃႉၵေႃႉ ၼိူဝ်ဢွၼ်ႇလၢႆး တင်းမူတ်းတင်းသဵင်ႈလႄႈ ဢိၵ်ႇပႃး ၽူႈလဵပ်ႈႁဵၼ်း ၼိူဝ်ဢွၼ်ႇလၢႆး တီႈၶျွင်ႈယူႇထုပ်ႉၶဝ် သၵူးဢိၼ်ႇဢွၼ်ႇလၢႆး ဢမ်ႇၼၼ်ၵေႃႈ ႁွင်ႈႁဵၼ်းႁူႉ ၼိူဝ်ဢွၼ်ႇလၢႆး ၵူႈၵေႃႉၵေႃႉၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈ လႆႈမႃးႁူပ်ႉမႃးထူပ်းၵၼ်ၵေႃႈ ပဵၼ်ၼႂ်းတွၼ်ႈလၢႆးၵၢၼ်ႁဵၼ်းဢဝ်လိၵ်ႈတႆးၼႆႉၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေသိုပ်ႇႁဵၼ်းဢဝ်လိၵ်ႈတႆးႁဝ်းၶႃႈ ၵဵဝ်ႇၵပ်းမႄႈၵပ်းငဝ်ႈ ဢေႃ ၼႆႉၶႃႈဢေႃႈ။ မႄႈၵပ်းငဝ်ႈ ဢေႃ ၼႆႉၶႃႈ ႁဝ်းၶႃႈတေႁဵၼ်းၵၼ် ၼႂ်းဝၼ်းမိူဝ်ႈၼႆႉ ပဵၼ်မႄႈၵပ်းငဝ်ႈ ဢေႃ ၼႆႉၶႃႈၼေႃႈ။ ဢေႃႈၶႃႈ မႄႈၵပ်းငဝ်ႈ ဢေႃ ၼၼ်ႉ မီးၸိူင်ႉႁိုဝ် မီးသင်လၢႆလၢႆ ၵမ်းႁဝ်းၶႃႈတေၵႂႃႇလဵပ်ႈႁဵၼ်းၸွမ်းၵၼ်ၶႃႈၼေႃႈ။ ၵူၺ်းၵႃႈဝႃႈ ၸူဝ်ႈၶၢဝ်း ႁဝ်းၶႃႈပႆႇၵႂႃႇလႆႈလဵပ်ႈႁဵၼ်း ဢဝ်လိၵ်ႈတႆးၼႆႉ ၶႃႈတေၵႂႃႇတွင်ႈတၵ်ႉပဵၼ်တၢင်းထႆးၼိုင်ႈၼႆႉၶႃႈၼေႃႈ။ ครับ สวัสดีครับ สวัสดีท่านผู้ชมทุกท่านที่กำลังติดตามรับชมกับคลิปวิดีโอกับผม สกูอินออนไลน์ ทุกๆ ท่านนะครับ วันนี้ก็เราจะมาเรียนเกี่ยวกับหนังสือไทยใหญ่กันนะครับ ในคลิปนี้ก็จะเรียนเป็นสระแม่กับเหง้า หรือไม่ก็สระออครับผม ถ้าเป็นทางไทยใหญ่ก็เรียกว่าแม่กับเหง้าออครับ วันนี้ก็เราจะเรียนกันแบบฝึก แล้วก็เกี่ยวกับสระแม่กับเหง้าออครับผม ครับ แม่กับเหง้าออมีอะไรบ้าง แล้วเราจะเข้าไปเรียนรู้กันนะครับ ဢေႃႈၶႃႈ ၵွပ်ႈသင်လႄႈ ၶႃႈလႆႈလၢတ်ႈပႃးတၢင်းထႆးၼႆႉ ပေႃးဝႃႈတီႈတႄႉတႄႉ ၶႃႈလၢတ်ႈၵႂၢမ်းထႆးၵေႃႈ ဢမ်ႇပေႃးၶႂ်ႈပီၼႆႉၶႃႈၼေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၶႃႈလႃႇ ယိူင်းဢၢၼ်းႁႂ်ႈလိၵ်ႈတႆးၶႃႈ ပေႃးလႆႈၽိတ်ႈတိုၼ်းၶႃႈၼေႃႈ ႁႂ်ႈၵူၼ်း ဢမ်ႇဝႃႈၵူၼ်းထႆးၶႃႈၼေႃႈ ၵူၼ်းတႆး ၵူၼ်းထႆး ပီႈၼွင်ႉၸၢဝ်းၶိူဝ်းသင်သေဢမ်ႇဝႃႈ ပေႃးဝႃႈၶႂ်ႈႁဵၼ်းႁူႉ ၶႂ်ႈမေႃၼႆၵေႃႈ တေၶဝ်ႈမႃးလဵပ်ႈႁဵၼ်းဢဝ်ၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ၸိူင်ႉဝႃႈၶႃႈၼေႃႈ ၵွပ်ႈပိူဝ်ႈဝႃႈ ၶႃႈၵေႃႈမေႃၵႂၢမ်းထႆးယွတ်ႈ မေႃၼမ်ၶႃႈၼႃႇ မေႃယွတ်ႈလႆႈၶႃႈ။ ယဝ်ႉၵေႃႈ ၵေႃႈလႆႈဝႃႈ ဢဝ်လၢတ်ႈၼႄၽၢႆႇတၢင်းထႆးၼိုင်ႈႁေ ယဝ်ႉၵေႃႈ ႁႂ်ႈပေႃးလႆႈ ပီႈၼွင်ႉထႆး ပေႃးဝႃႈၶဝ်ၶဝ်ႈမႃးတူၺ်းၵေႃႈ ႁႂ်ႈပေႃးလႆႈႁဵၼ်းႁူႉၸွမ်းၵၼ်ၶႃႈၼေႃႈ ဝႃႈလိၵ်ႈတႆးႁဝ်းၼႆႉၶႃႈၼေႃႈ မၼ်းၵေႃႈငၢႆႈၶႃႈၼေႃႈ။ ပေႃးဝႃႈၶဝ်ၸဝ်ႈၶႂ်ႈႁဵၼ်းဢဝ်ၼႆၵေႃႈ ၶဝ်ၸဝ်ႈၵေႃႈတေၶဝ်ႈမႃးႁဵၼ်းဢဝ်ၼႆၶႃႈၼေႃႈ။ ဢေႃႈၶႃႈ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႃႈၵေႃႈလႆႈလၢတ်ႈၼႄပႃး လႆႈလၢတ်ႈပၼ်ပႃးတၢင်းထႆးဢိတ်းၼိုင်ႈ တၢင်းထႆးႁေၼႆၶႃႈၼေႃႈ။ ဢေႃႈၶႃႈ လိၵ်ႈတႆးၶႃႈ မႄႈၵပ်းငဝ်ႈဢေႃၼၼ်ႉ မီးၸိူင်ႉၼႆ ႁဝ်းၶႃႈတေၶဝ်ႈလဵပ်ႈႁဵၼ်းတူၺ်းၸွမ်းၵၼ်ၶႃႈၼေႃႈ။ မႃးၸွမ်းၶႃႈၶႃႈၼေႃႈ။ ဢေႃႈၶႃႈ ဢၼ်ပီႈၼွင်ႉၶႃႈ ၽူႈလဵပ်ႈႁဵၼ်း ၼိူဝ်ဢွၼ်ႇလၢႆးတႄႉၵေႃႈ ၶဝ်ၵူႈၵေႃႉၵေႃႉလႄႈ ပႃးၽူႈလဵပ်ႈႁဵၼ်း တီႈၶျွင်ႈယူႇထုပ်ႉၶႃႈၼႆႉၶႃႈၼေႃႈ။ ဢၼ်လႆႈႁၼ်ယူႇယၢမ်းၽွင်းတူၺ်းၼႆႉ ပဵၼ်မႄႈၵပ်းငဝ်ႈဢေႃၼႆႉၶႃႈၼေႃႈ။ ပဵၼ်ၵၢၼ်သွၼ်ၸဵတ်းၼႆႉၶႃႈ ႁဝ်းတႅမ်ႈဝႆႉၸိူင်ႉၼႆၶႃႈၼေႃႈ ၵၢၼ်သွၼ်ၸဵတ်းၼႆႉၶႃႈ မႄႈၵပ်းငဝ်ႈဢေႃၼႆႉၶႃႈၼေႃႈ။ ၼႂ်းမိူဝ်ႈပတ်းပူၼ်ႉမႃးၵေႃႈ ၶႃႈႁဵၼ်းၵၼ်ၵႂႃႇယဝ်ႉ ပဵၼ်မႄႈၵပ်းငဝ်ႈဢူဝ်ၼႆႉၶႃႈၼေႃႈ။ ၵမ်းၼႆႉမႃး ၼႂ်းတွၼ်ႈၼႆႉၵေႃႈ တေပဵၼ်မႄႈၵပ်းငဝ်ႈဢေႃၼႆႉၶႃႈၼေႃႈ။ မႄႈၵပ်းငဝ်ႈဢေႃၼႆႉၵေႃႈ တီႈၼႆႈၶဝ်သေသႂ်ႇဝႆႉ ဢေသႂ်ႇ ယဝ်ႉၵေႃႈ ၶိတ်ႇ ယဝ်ႉၵေႃႈ ၶျႃးၼႆႉၶႃႈၼေႃႈ။ တႅမ်ႈဝႆႉၸိူင်ႉၼႆၶႃႈ။ တီႈၼႆႈၼႆႉ ႁဝ်းၶႃႈဢဝ်တူဝ်ယၢင်ႇမႃးသႂ်ႇၵေႃႈလႆႈၼႆႉၶႃႈၼေႃႈ။ ႁဝ်းၶႃႈတေဢဝ်တူဝ်ၵႃႉမႃးသႂ်ႇၵေႃႈလႆႈ တူဝ်ၶႃႉမႃးသႂ်ႇၵေႃႈလႆႈ တူဝ်ငႃႉမႃးသႂ်ႇၵေႃႈလႆႈၼႆႉၶႃႈၼေႃႈ။ ပေႃးၶႃႈသႂ်ႇတူဝ်ငႃႉၵေႃႈ တေဢွၵ်ႇသဵင်ငႃႉၶႃႈၼေႃႈ။ ပေႃးၶႃႈသႂ်ႇတူဝ်ၵႃႉၵေႃႈ တေပဵၼ်ဢွၵ်ႇသဵင်ၵႃႉၼႆႉၶႃႈၼေႃႈ။ ဢေႃႈၶႃႈ မၼ်းမီးၸိူင်ႉၼႆၶႃႈၼေႃႈ မီးယူႇ ပေႃးဝႃႈတေမီးယူႇႁူၵ်းသဵင်ၼႆႉၶႃႈၼေႃႈ။ ၵူၺ်းၵႃႈဝႃႈ ၼႂ်းပပ်ႉၼႆႉတႄႉ မၼ်းတႅမ်ႈဝႆႉႁႃႈသဵင်ၵူၺ်းၼႆႉၶႃႈၼေႃႈ။ ၵူၺ်းၵႃႈဝႃႈ တေပႃးသဵင်ယၵ်းၶိုၼ်ႈၶႃႈၼႃႇ။ ဢၼ်ၼႆႉလႆႈပွင်ႇၸႂ်ဝႆႉၵၼ်ၼႆႉၶႃႈၼေႃႈ။ ครับ อันที่ท่านผู้ชมที่กำลังติดตาม ที่เรียนอยู่ที่ช่องยูทูบกับผมนี่ก็ ที่เห็นนี่ก็จะเป็นการสอนครับ การสอนเจ็ดนะครับผม การบทเรียนครับ ถ้าเป็นทางไทยก็บทเรียนบทที่ 7 ครับผม บทเรียนบทที่ 7 เขียนไว้ว่าแม่กับเหง้า อ ครับ หรือไม่ก็สระออครับผม สระออครับผม ในบทนี้ก็จะเขียนไว้แบบนี้ครับ อันนี้ถ้าเอาตัวกะใส่ก็จะออกเสียงกะครับ ถ้าเอาตัวคะมาใส่ก็จะออกเสียงคะครับผม แล้วเอาตัวไหนมาใส่ก็จะออกเสียงแบบนั้นครับ ที่นี่ก็จะอ่านออกเสียงว่า เอ ใส่ อะ ออ อ๋อ ၼႆၶႃႈၼေႃႈ။ เอ ใส่ อะ ออ อ๋อ เนาะ ဢမ်ႇၼၼ်ၵေႃႈ เอ ใส่ อะ ၶျႃး อ๋อ ၼႆၵေႃႈဝႃႈလႆႈၶႃႈၼေႃႈ။ ဝႃႈၸိူင်ႉၼႆၵေႃႈလႆႈၶႃႈ။ อยู่ที่เราว่าให้มันง่ายครับผม เรียกได้สองแบบครับ เอ ใส่ อะ ၶျႃး อ๋อ แล้ว หรือไม่ก็ ออ อ๋อ อ๋อ ဢေႃ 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 อย่างนี้ครับ ဢေႃ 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 คล้ายๆ หนังสือไทยครับผม ဢေႃ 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 อย่างนี้ครับ คล้ายๆ หนังสือไทยครับผม ครับ ในบทนี้ก็จะมีแม่กำเหง้า ဢေႃ กับแบบฝึกครับผม แบบฝึกในบทนี้ก็จะมีสองบทครับผม บทที่ 1 กับบทที่ 2 อย่างนี้ครับ เราจะฝึกอ่านกันก่อน เสร็จแล้วค่อยไปฝึกเขียนกันนะครับ ဢဝ်ၶႃႈ ဢဝ်ဢွၼ်တၢင်းၵေႃႈ ႁဝ်းၶႃႈတေၽိုၵ်းဝႃႈၵွၼ်ႇၼႆၶႃႈၼေႃႈ။ ပေႃးဝႃႈ ဝႃႈယဝ်ႉၵေႃႈ ႁဝ်းၶႃႈၸင်ႇၵွႆႈၵႂႃႇၽိုၵ်းတႅမ်ႈၼႆၶႃႈၼေႃႈ။ ဢဝ်ၶႃႈ လွၵ်းလၢႆးမၼ်းၵေႃႈ တေဝႃႈၸိူင်ႉၼႆၶႃႈၼေႃႈ။ ဢေႃ ဢေ သႂ်ႇ ဢ ၶျႃး ဢေႃ ၼႆၶႃႈၼေႃႈ။ ဢေ သႂ်ႇ ဢ ၶျႃး ဢေႃ ဢၼ်ၼၼ်ႉၵေႃႈ ဢေႃ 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 ၼႆၵေႃႈ ဝႃႈလႆႈၶႃႈၼေႃႈ။ ဝႃႈၸိူင်ႉၼႆၵေႃႈလႆႈၶႃႈ။ ဢေႃ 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 ၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ဢေ သႂ်ႇ ဢ ၶျႃး ဢေႃ ၼႆၶႃႈၼေႃႈ။ ဢေႃ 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 ၼႆၵေႃႈလႆႈၶႃႈၼေႃႈ။ ၼႂ်းမႄႈၵမ်းငဝ်ႈ ဢေႃ ၼႆႉၵေႃႈ ဢွၵ်ႇလႆႈတင်းႁူၵ်းသဵင်ယူႇၼႆၶႃႈၼေႃႈ။ ဢွၵ်ႇလႆႈတင်းႁူၵ်းသဵင်ၼႆၶႃႈၼေႃႈ။ ครับ ในแม่กำเหง้า ဢေႃ นี่ก็จะออกได้หกเสียงเหมือนกันครับผม วิธีอ่านก็ เอ ใส่ อะ เคีย อ๋อ ก็ได้ครับ หรือไม่ก็ อ้อ อ๋อ อ๋อ ก็ได้ครับผม อ้อ อ๋อ อ๋อ ง่ายกว่าเนาะ อ้อ อ๋อ อ๋อ นี่มันไปคล้ายกับสระออนะครับผม มันจะง่ายครับผม ถ้าเราเรียกว่า อ้อ อ๋อ อ๋อ ก็จะง่ายครับ ก็เลยเรียก อ้อ อ๋อ ก็ได้ครับ สระออ หรือไม่ก็ อ้อ อ๋อ อ๋อ นี่ก็จะอ่านออกเสียงได้หกเสียงเหมือนกันนะครับ ครับ วิธีอ่านก็ ออ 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 หรือไม่ก็ เอ ใส่ อะ เคีย อ๋อ อย่างนี้ก็ได้ครับ ถ้าเอา กะ มาใส่ก็จะเป็น กอ เอ ใส่ กะ เคีย ก๋อ หรือไม่ก็ กอ ออ กอ นะครับเนาะ กอ ออ ก๋อ นะครับเนาะ กอ ออ ก๋อ กอ ออ ก๋อ ยักษ์ ก๋อ กอ ออ ก๋อ ยักษ์ จำ ก๋อ กอ ออ ก๋อ จำ นา ก้อ นะครับเนาะ กอ ออ ก๋อ จำ ไต ก้อ กอ ออ ก๋อ ยักษ์ขึ้น ก้อ ก๋อ ก๋อ กอ ก้อ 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 อย่างนี้ครับ ၶႃႈႁဝ်းယၢမ်ႈဝႃႈ ဢေ သႂ်ႇ ၵ ၶျႃး ၵေႃ ၼႆၶႃႈၼေႃႈ။ ၶႃႈႁဝ်းႁဵၼ်းၵေႃႈဝႃႈၸိူင်ႉၼႆၶႃႈၼႃႇ။ ၶႃႈၵေႃႈတေဝႃႈၸိူင်ႉၼၼ်ၵူၺ်းၶႃႈၼေႃႈ။ ၵေႃႈပေႃးၶႃႈဝႃႈသွင်သၢမ်ဢၼ်ၼႆၵေႃႈ ၽူႈလဵပ်ႈႁဵၼ်းႁဝ်းၶႃႈၵၢင်ၼႆၶႃႈၼေႃႈ။ ครับ ในบทนี้ก็ผมจะเอา อ่านออกเสียงเป็น เอ ใส่ กะ เคีย ก๋อ หรือไม่ก็ เอ ใส่ อะ เคีย อ๋อ อย่างนี้ครับ เพราะว่าถ้าอ่านหลายๆ แบบก็เดี๋ยวท่านผู้ชมที่มาเรียนกันก็จะงงกันนะครับ ก็เลยว่าจะเอาแค่อย่างเดียวครับผม สมมุติว่าที่นี่เอา ข ไข่มา เอา ข ไข่ ไม่ใช่ ขอโทษครับ เอา ค่ะ มาใส่ครับ ไม่ใช่หนังสือไทยเนาะ ครับ ต้องขอโทษด้วยครับ ที่นี่ครับ ถ้าเอา ค่ะ มาใส่ก็จะเป็น เอ ใส่ คะ เคีย ขอ เอ ใส่ คะ เคีย ยักษ์ ขอ เอ ใส่ คะ เคีย ยักษ์ จ๋ำ คอ เอ ใส่ คะ เคีย จ๋ำ นา คอ เอ ใส่ คะ เคีย จ๋ำ ไต คอ เอ ใส่ คะ ยักษ์ขึ้น เอ ใส่ คะ เคีย ยักษ์ขึ้น คอ ขอ ขอ คอ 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 อย่างนี้เป็นต้นนะครับ ถ้าเอา จะ ใส่ก็จะออกเสียง จะ นะครับผม สมมุติว่าจะเอาเสียง ปะ ใส่ก็จะออกว่า เอ ใส่ ปะ เคีย ปอ เอ ใส่ ปะ เคีย ยักษ์ ปอ เอ ใส่ ปะ เคีย ยักษ์ จ๋ำ ปอ เอ ใส่ ปะ เคีย จ๋ำ นา ปอ เอ ใส่ ปะ เคีย จ๋ำ ไต ปอ เอ ใส่ ปะ เคีย ยักษ์ขึ้น ปอ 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 อย่างนี้นะครับ ဢေႃႈၶႃႈ ၼႂ်းမႄႈၵမ်းငဝ်ႈ ဢေႃ ၼႆႉၵေႃႈ ပေႃးဝႃႈဢဝ်သဵင် ၵ သႂ်ႇၵေႃႈ တေပဵၼ်ဢွၵ်ႇသဵင် ၵေႃ ၼႆၶႃႈၼေႃႈ။ ၵေႃ ယၵ်း ၵေႃႇ ယၵ်းၸမ်ႈ ၵေႃႈ၊ ၸမ်ႈၼႃႈ ၵေႃး၊ ၸမ်ႈတႂ်ႈ ၵေႃႉ၊ ယၵ်းၶိုၼ်ႈ ၵေႃႊ။ ၵေႃ ၵေႃႇ ၵေႃႈ ၵေႃး ၵေႃႉ ၵေႃႊ ၼႆၶႃႈ။ ပေႃးဝႃႈဢဝ်သဵင် ၽ မႃးသႂ်ႇၵေႃႈ တေဢွၵ်ႇဝႃႈ ဢေသႂ်ႇ ၽ ၶျႃး ၽေႃ၊ ဢေသႂ်ႇ ၽ ၶျႃး ယၵ်း ၽေႃႇ၊ ဢေသႂ်ႇ ၽ ၶျႃး ယၵ်းၸမ်ႈ ၽေႃႈ၊ ဢေသႂ်ႇ ၽ ၶျႃး ၸမ်ႈၼႃႈ ၽေႃး၊ ဢေသႂ်ႇ ၽ ၶျႃး ၸမ်ႈတႂ်ႈ ၽေႃႉ၊ ဢေသႂ်ႇ ၽ ၶျႃး ယၵ်းၶိုၼ်ႈ ၽေႃႊ။ ၽေႃ ၽေႃႇ ၽေႃႈ ၽေႃး ၽေႃႉ ၽေႃႊ ၼႆၶႃႈၼေႃႈ။ တေဢွၵ်ႇသဵင်ၸိူင်ႉၼႆၶႃႈၼႃႇ။ ဢေႃႈၶႃႈ ၵမ်းၼႆႉ ၶႃႈတေၵႂႃႇလဵပ်ႈႁဵၼ်း ၵဵဝ်ႇၵပ်း တွၼ်ႈၽိုၵ်းလူ ၼႆၶႃႈၼေႃႈ။ တွၼ်ႈၽိုၵ်းလူ မႄႈၵမ်းငဝ်ႈ ဢေႃ ၼႆၶႃႈၼေႃႈ။ ครับ ทีนี้เราจะไปเรียนรู้เกี่ยวกับแบบฝึกกันนะครับ เราจะไปฝึกอ่านสะกดคำกันนะครับ ၶႃႈ တီႈႁဵၼ်းယူႇၼႆႉၵေႃႈ ၸႃႉဢၢၼ်ႇဢွၵ်ႇဝႃႈ ဢေသႂ်ႇႁၶျႃး ႁေႃ ယၵ်းၸမ်ႈ ႁေႃႈ ၼႆၶႃႈၼေႃႈ။ ဢေသႂ်ႇလၶျႃး ၸမ်ႈတႂ်ႈ လေႃႉ ႁေႃႈလေႃႉ ယၢင်ႇၼႆၶႃႈ။ ဢေသႂ်ႇမၶျႃး မေႃ ဢေသႂ်ႇႁၶျႃး ယၵ်းၸမ်ႈ ႁေႃႈ မေႃႁေႃႈ။ ဢေသႂ်ႇပၶျႃး ယၵ်းၸမ်ႈ ပေႃ ဢေသႂ်ႇပၶျႃး ၸမ်ႈတႂ်ႈ ပေႃႉ ပေႃႈပေႃႉ ၼႆၶႃႈ။ ဢေသႂ်ႇမၶျႃး ယၵ်းၸမ်ႈ မေႃ ဢေသႂ်ႇၼၶျႃး ယၵ်း ၼေႃ မေႃၼေႃ ၼႆၶႃႈ။ ဢေသႂ်ႇသၶျႃး ၸမ်ႈတႂ်ႈ သေႃ ဢေသႂ်ႇပၶျႃး ပေႃ သေႃပေႃ ၸိူင်ႉၼႆၶႃႈၼေႃႈ။ ႁေႃလေႃႉ ၼႆၶႃႈၼေႃႈ။ ႁေႃလေႃႉ ႁေႃလေႃႉ မေႃႁေႃႈ ပေႃပေႃႉ မေႃၼေႃ သေႃပေႃ ၼႆၶႃႈၼေႃႈ။ လွၵ်းလၢႆးဝႃႈၸိူင်ႉၼႆၶႃႈၼေႃႈ။ เดี๋ยวผมค่อยมาอธิบายความหมายให้ฟังนะครับ แต่ตอนนี้ เดี๋ยวจะไปอ่านอีกบทหนึ่งก่อนนะครับ อ่านเสร็จแล้วผมค่อยมาอธิบายว่าภาษาไทยเขาเรียกว่าอย่างไรอย่างนี้ครับผม ที่นี่ก็จะอ่านว่า ဢေသႂ်ႇပၶျႃး ယၵ်းၸမ်ႈ ပေႃ ဢေသႂ်ႇမ ယၵ်းၸမ်ႈ မႄ ပေႃမႄ ၶတၢင်ႇၶၵႅၼ် ယၵ်း ၶီႇ ပေႃမႄၶီႇ ဢေသႂ်ႇလၶျႃး ၸမ်ႈတႂ်ႈ လေႃႉ ပေႃမႄၶီႇလေႃႉ ဢေသႂ်ႇႁၶျႃး ယၵ်းၸမ်ႈ ႁေႃ ဢေသႂ်ႇလၶျႃး ၸမ်ႈတႂ်ႈ လေႃႉ ႁေႃလေႃႉ ဝ တိတ်းသွင် ဝ ပႅတ်ႈ ၸမ်ႈၼႃႈ ဝူဝ်း ႁေႃလေႃႉဝူဝ်း မၶျႃး ၸမ်ႈၼႃႈ မႃး ႁေႃလေႃႉဝူဝ်းမႃး ၼႆၶႃႈၼေႃႈ။ မၶျႃး ၸမ်ႈၼႃႈ မႃး ဢေသႂ်ႇတၶျႃး ၸမ်ႈတႂ်ႈ တေႃႉ ၶ တိတ်းသွင် ဝ ပႅတ်ႈ ၸမ်ႈၼႃႈ ၶူဝ်း ဝၶျႃး ယၵ်း ဝႃႇ မႃးတေႃႉၶူဝ်းဝႃႇ ၼႆၶႃႈ။ ယၶျႃး ယၵ်း ယႃႇ ဢေသႂ်ႇပ ပေ ယႃႇပေ ဢေသႂ်ႇမၶျႃး ၸမ်ႈၼႃႈ မေႃး ယႃႇပေမေႃး ဢေသႂ်ႇမ ၸမ်ႈၼႃႈ မႄး ယႃႇပေမေႃးမႄး ၼႆၶႃႈၼေႃႈ။ ဢေသႂ်ႇႁ ဢၼ်ၼႆႉ ဢေသႂ်ႇၶႃႈၼေႃႈ။ ႁၶျႃး ႁႃ ဢေသႂ်ႇမၶျႃး ၸမ်ႈ မေႃ ႁႃမေႃ မၶျႃး ၸမ်ႈၼႃႈ မႃး ႁႃမေႃမႃး တၶျႃး ၸမ်ႈတႂ်ႈ တႃႉ ႁႃမေႃမႃးတႃႉ ၼႆၶႃႈၼေႃႈ။ ပေႃမႄၶီႇလေႃႉ ႁေႃလေႃႉဝူဝ်းမႃး မႃးတေႃႉၶူဝ်းဝႃႇ ယႃႇပေမေႃးမႄး ႁႃမေႃမႃးတႃႉ ၼႆၶႃႈ။ ဢေႃႈၶႃႈ မိူဝ်ႈႁဝ်းၶႃႈဢၢၼ်ႇၵၼ်ယဝ်ႉၵႂႃႇယဝ်ႉ ၼႆၶႃႈၼေႃႈ။ တွၼ်ႈပိုၵ်းလူမၼ်း ၼႆၶႃႈၼေႃႈ။ ၵမ်းၼႆႉ ၶႃႈတေမႃးပႄႇပဵၼ်တၢင်းထႆးဢိတ်းၼိုင်ႈ ၼႆၶႃႈ။ ครับ เมื่อกี้ก็เราอ่านกันไป บทเรียนก็เสร็จแล้วครับ ทีนี้ผมจะมาแปลความหมายให้ฟังนะครับ ႁေႃလေႃႉ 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 ก็แปลว่า ขับเกวียนครับ คนขับเกวียน หรือว่าที่เห็นรูปภาพอยู่นี้ครับ อันนี้ครับผม ขับเกวียนครับผม ถ้าพูดไม่ชัดก็ต้องขอโทษด้วยนะครับ မေႃႁေႃႈ ขับเกวียน อย่างนี้ครับ ขับเกวียนครับ ผมประมาณนี้ครับผม ပေႃပေႃႉ คือ ပေႃႈตีครับ พ่อของเราตี อย่างนี้ครับผม မေႃၼေႃ ก็คือ หม้อหน่อครับ หม้อที่ใส่หน่อไว้ อย่างนี้ครับ သေႃပေႃ อย่างนี้ครับ သေႃပေႃ ก็หาปอมา หาปอมาเลย อย่างนี้ครับผม ประมาณนี้ครับ ပေႃႈမႄႈၶီႇလေႃႉ ก็คือว่าพ่อแม่ของเราขี่ นั่งเกวียนมานะครับ ႁေႃလေႃႉဝူဝ်းမႃး ႁေႃႈเกวียนมาเลย อย่างนี้ครับผม ႁေႃႈเกวียนมาเลย ขับเกวียนมาเลย อย่างนี้ครับ မႃးတေႃႉၶူဝ်းဝႃႇ จะมาขนของ อย่างนี้ครับ ယႃႇပေမေႃးမႄး ယႃႇပေမေႃးမႄး ก็หมายถึงว่า ไม่ต้องพูดมาก ไม่ต้องคุยกันเยอะ อย่างนี้ครับผม อยู่กัน อยู่เงียบๆ อย่างนี้ครับ ห้ามรบกวน อยู่กันเงียบๆ อย่างนี้เป็นต้นครับ ႁႃမေႃမႃးတႃႉ ก็แปลว่า หาหม้อมาด้วย อย่างนี้ครับผม อันนี้จะเป็นความหมายของมันครับ ในบทแม่กับเงา อ นี่ก็จะ วิธีการอ่านก็จะประมาณนี้ครับ เดี๋ยวเราจะไปเรียนรู้เกี่ยวกับวิธีการเขียนกันนะครับ ဢေႃႈၶႃႈ လွၵ်းလၢႆးဝႃႈမၼ်းၵေႃႈ ဝႃႈၸိူင်ႉၼႆၶႃႈၼေႃႈ၊ ဝႃႈၸိူင်ႉၶႃႈဝႃႈၼႆ မိူဝ်ႈၵႆႈၶႃႈၼေႃႈ။ ဢေသႂ်ႇဢၶျႃး ဢေႃ၊ ဢေသႂ်ႇဢၶျႃးယၵ်း ဢေႃႇ၊ ဢေသႂ်ႇဢၶျႃးယၵ်းၸမ်ႈ ဢေႃႈ၊ ဢေသႂ်ႇဢၶျႃးၸမ်ႈၼႃႈ ဢေႃး၊ ဢေသႂ်ႇဢၶျႃးၸမ်ႈတႂ်ႈ ဢေႃႉ၊ ဢေသႂ်ႇဢၶျႃးၶိုၼ်ႈ ဢေႃႈ၊ ဢေႃ ဢေႃႇ ဢေႃႈ ဢေႃး ဢေႃႉ ဢေႃႈ ၼႆၶႃႈၼေႃႈ၊ ဝႃႈၸိူင်ႉၼႆၶႃႈၼေႃႈ။ ပေႃးဝႃႈဢမ်ႇပွင်ႇၸႂ်ၼႆၵေႃႈ ထၢမ်မႃးလႆႈယူႇၶႃႈၼေႃႈ၊ ပေႃးဝႃႈႁဵၼ်းယဝ်ႉလႄႈ ဢမ်ႇပွင်ႇၸႂ်ၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၶႃႈ တေၵႂႃႇလဵပ်ႈႁဵၼ်းတူၺ်း တူၺ်းလွၵ်းလၢႆးတႅမ်ႈမၼ်းၼႆၶႃႈၼေႃႈ။ ဢေႃႈၶႃႈ မႃးၼႂ်းတွၼ်ႈၼႆႉၵေႃႈ ႁဝ်းၶႃႈတေလဵပ်ႈႁဵၼ်း ၵဵဝ်ႇၵပ်းၵၢၼ်တႅမ်ႈၼႆၶႃႈၼေႃႈ၊ ၵၢၼ်တႅမ်ႈသရႃႉ မႄႈၵပ်းငဝ်ႈ ဢေႃ ၼႆၶႃႈၼေႃႈ၊ ၵၢၼ်တႅမ်ႈသရႃႉ မႄႈၵပ်းငဝ်ႈ ဢေႃ ၶႃႈ။ ครับ ที่นี่ก็เราจะไปเรียนรู้เกี่ยวกับวิธีการเขียนกันนะครับ การเขียนเกี่ยวกับสระออครับผม วิธีการเขียนก็ง่ายๆเองครับ เขียนแบบนี้นะครับผม ဢေ သႂ်ႇ ၸိူင်ႉၼႆၶႃႈၼေႃႈ။ เขียนแบบนี้กันนะครับ ဢေ သႂ်ႇ ဢႃ ၶျႃး ဢေႃ၊ ဢေ သႂ်ႇ ဢႃ ၶျႃး ယၵ်း ဢေႃႇ၊ ဢေ သႂ်ႇ ဢႃ ၶျႃး ယၵ်းၸမ်ႈ ဢေႃႈ၊ ဢေ သႂ်ႇ ဢႃ ၶျႃး ၸမ်ႈၼႃႈ ဢေႃး၊ ဢေ သႂ်ႇ ဢႃ ၶျႃး ၸမ်ႈတႂ်ႈ ဢေႃႉ၊ ဢေ သႂ်ႇ ဢႃ ၶျႃး ယၵ်းၶိုၼ်ႈ ဢေႃႊ။ ဢေႃ ဢေႃႇ ဢေႃႈ ဢေႃး ဢေႃႉ ဢေႃႊ ၼႆၶႃႈၼေႃႈ။ ครับ สมมุติว่าจะเอาตัวอื่นมาเปรียบเทียบ ในพยัญชนะไทยใหญ่ 19 ตัว สมมุติว่าจะเอาตัว ซะ มาเขียนก็จะออกเสียงแบบนี้ครับ ဢေ သႂ်ႇ သ ၶျႃး သေႃ ၼႆၶႃႈၼေႃႈ။ ဢေ သႂ်ႇ သ ၶျႃး ယၵ်း သေႃႇ ၼႆၶႃႈ။ ဢေ သႂ်ႇ သ ၶျႃး ယၵ်းၸမ်ႈ သေႃႈ ၼႆၶႃႈၼေႃႈ။ ဢေ သႂ်ႇ သ ၶျႃး ၸမ်ႈၼႃႈ သေႃး၊ ဢေ သႂ်ႇ သ ၶျႃး ၸမ်ႈတႂ်ႈ သေႃႉ၊ ဢေ သႂ်ႇ သ ၶျႃး ယၵ်းၶိုၼ်ႈ သေႃႊ။ သေႃ သေႃႇ သေႃႈ သေႃး သေႃႉ သေႃႊ ၼႆၶႃႈၼေႃႈ။ ครับ อ่านแบบนี้ครับผม มันก็ไม่ยากเท่าไหร่ครับ ถ้าสมมุติว่าจะเอาพะมาใส่ก็จะเป็น ဢေ သႂ်ႇ ၽ ၶျႃး ၽေႃ၊ ဢေ သႂ်ႇ ၽ ၶျႃး ယၵ်း ၽေႃႇ၊ ဢေ သႂ်ႇ ၽ ၶျႃး ယၵ်းၸမ်ႈ ၽေႃႈ၊ ဢေ သႂ်ႇ ၽ ၶျႃး ၸမ်ႈၼႃႈ ၽေႃး၊ ဢေ သႂ်ႇ ၽ ၶျႃး ၸမ်ႈတႂ်ႈ ၽေႃႉ၊ ဢေ သႂ်ႇ ၽ ၶျႃး ယၵ်းၶိုၼ်ႈ ၽေႃႊ။ ၽေႃ ၽေႃႇ ၽေႃႈ ၽေႃး ၽေႃႉ ၽေႃႊ။ อย่างนี้ครับ สมมุติว่าเรียนไปแล้วที่ไม่เข้าใจก็ถามเข้ามาเลยนะครับ เดี๋ยวผมจะอธิบายให้ฟัง วิธีการอ่าน วิธีการเขียนนะครับ ที่นี่ก็เราจะพอกันแค่นี้ก่อนนะครับ วันนี้ก็การเรียนการสอนเกี่ยวกับสระอ หรือไม่ก็แม่กำเงา อ ก็จะพอแค่นี้ก่อนนะครับ คลิปหน้าเราค่อยมาเจอกันใหม่นะครับ ขอบคุณครับ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈတေၵိုတ်းလိုဝ်ႈဝႆႉ လၢႆးၵၢၼ်ႁဵၼ်း ဢဝ်လိၵ်ႈတႆးၶႃႈ မႄႈၵပ်းငဝ်ႈ ဢေႃ ဝႆႉတီႈၼႆႈၵွၼ်ႇၼႆၶႃႈၼေႃႈ။ သင်ၸိူဝ်ႉဝႃႈ လဵပ်ႈႁဵၼ်းဢၢၼ်ႇယဝ်ႉလႄႈ ဢမ်ႇမေႃပွင်ႇၸႂ်ၼႆၵေႃႈ ၶွမ်းမႅၼ်ႉထၢမ်ၶဝ်ႈမႃးလႆႈယူႇၼႆၶႃႈၼေႃႈ။ ၵမ်းလိုၼ်းၵေႃႈ ယႃႇပေလိုမ်းၶႃႈၼေႃႈ ၵူတ်းလၢႆႉ ၵူတ်းသျႄး ၵူတ်းႁႂ်ႈၵမ်လင်းၸႂ်ၶႃႈၼေႃႈ ၵူတ်းတိတ်းတၢမ်းဝႆႉၼႆၶႃႈၼေႃႈ။ ၼင်ႇႁိုဝ်ၶႃႈတေလႆႈႁူႉၶၢဝ်ႇငၢဝ်းၶိုတ်းတၼ်း လဵပ်ႈႁဵၼ်းၵႂႃႇၸွမ်းၵၼ်ထႅင်ႈၼႆၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းၵူႈၵေႃႉၵေႃႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။